မႃးႁဵတ်းၵၢၼ်ၸွမ်းႁဝ်းၵူၺ်းၵႃႈဝႃႈ ၵမ်ႈၼမ်ၶေႃႈထၢမ် ၸွင်ႇၺႃးၵၼ်တႄႉၵေႃႈ ဢမ်ႇႁူႉဝႃႈ မိူၼ် ၶႂ်ႈႁဵတ်းၵၢၼ်ၸွမ်းပီႈၶဝ်ၶဝ် ၵူၺ်းၵႃႈဝႃႈ ဢမ်ႇမီးၶၢဝ်းယၢမ်း ၸွင်ႇၺႃးၶႃႈ။ ၼႃႇ ဢမ်ႇမီးၶၢဝ်းယၢမ်း ပေႃးဢမ်ႇမီးၶၢဝ်းယၢမ်း ၸွင်ႇတေႁဵတ်းလႆႈႁႃႉ ဝႃႈၸိူင်ႉၼႆၼႆႉ လုၵ်ႉဢဝ်တီႈတူဝ်ထူပ်း ဢမ်ႇမီးၶၢဝ်းယၢမ်းသေဢိတ်းၼၼ်ႉၶႃႈၼေႃႈ။ မီးၶၢဝ်းယၢမ်း မီးဢိတ်းဢွၼ်ႇၵူၺ်း ဝႃႈၵေႃႈဝႃႈၼၼ်ႉၼႃႇၼေႃႈ မီးဢိတ်းဢွၼ်ႇၵူၺ်း ၵူၺ်းၵႃႈဝႃႈ ဢမ်ႇလႆႈမီးၶၢဝ်းယၢမ်းၼမ်ၵႂႃႇၼၼ်ႉ တႄႇတီႈၼၼ်ႈၼႆႉၵေႃႈ ၵႃႉၶၢႆမႃး ထိုင်မႃးမိူဝ်ႈၼႆႉၵေႃႈ တေလႆႈဝႃႈ ဢွင်ႇမၢၼ်ၼႂ်းၵၢၼ်ၶၢႆ ၵမ်ႈၼမ်ၼၼ်ႉၶႃႈၼေႃႈ ဢွင်ႇမၢၼ်ၼႂ်းၵၢၼ်ၶၢႆ ဢွင်ႇမၢၼ်ၼႂ်းၵၢၼ်ၵႃႉၶၢႆ ပေႃးယဝ်ႉၵေႃႈ ဢွင်ႇမၢၼ်ၼႂ်းဢွၼ်ႊလၢႆႊ တေလႆႈဝႃႈၼႆၵေႃႈဝႃႈ ၸဵမ်ဝႃႈၼႂ်းလွင်ႈၵၢၼ်ငိုၼ်း မိူၼ်ၸိူင်ႉၼႆ ၵူႈလွင်ႈလွင်ႈ ၸၢတ်ႈပၢၼ်ၵေႃႈလီၶိုၼ်ႈၼၼ်ႉၶႃႈၼႃႇၼေႃႈ။ လႄႈၵေႃႈ တေမႃးသျႄးၼႄပၼ်ဝႃႈ တႄႇၸႃႉၵႃႉၶၢႆမႃးၼၼ်ႉၼႆ ၸဝ်ႈၵဝ်ႇမီးၶၢဝ်းယၢမ်းယူႇႁႃႉ ယဝ်ႉၵေႃႈ ႁဵတ်းၸိူင်ႉႁိုဝ်ၵႃႉၶၢႆမႃးဝႃႈ ၸိူင်ႉၼႆၼႆ တေသိုပ်ႇလႅင်းထႅဝ်ၵေႃႈ လၢတ်ႈၼႄၵူႈၵေႃႉၵႂႃႇတီႈၼႆႈၶႃႈၼေႃႈ။ ဢၼ်ၼႆႉ ၼူတွင်ႈပိုတ်ႇဢေႇ ၸႂ်ႈမႂ်း။ ၼႆႉ တႄႇၸႃႉတီႈ ဢၼ်ၼႆႉ ၵူႈၵေႃႉၸွင်ႇယၢမ်ႈႁၼ်လႆႈၵေႃႈ ၽေႃႉဝႃႈ ၼႂ်းသူဝ်ႇသျႄႇမီႇတီႇယႃႇၶႃႈ ၼၼ်ႉၶႃႈၼေႃႈ တီႈၶႃႈယၢမ်ႈတၢင်ႇ ၸိူဝ်းယၢမ်ႈႁၼ်ၵေႃႈ တေယၢမ်ႈႁၼ် ၸိူဝ်းဢမ်ႇယၢမ်ႈႁၼ်ၵေႃႈ တေပႆႇယၢမ်ႈႁၼ်ၶႃႈၼေႃႈ။ ဢၼ်ၼႆႉပဵၼ်ၶႃႈ တိုၵ်ႉႁႃႁဵတ်းၵၢၼ်ၵိၼ်ၸၢင်ႈပိူၼ်ႈၵူၺ်းၶႃႈၼႆႉ ပဵၼ်ၵူၼ်းလဵၼ်ႈၵေႃႉလုၵ်ႈဢွၼ်ႇ။ ၸိူဝ်းမီးလုၵ်ႈဢွၼ်ႇတႄႉၵေႃႈ တေႁူႉယူႇၶႃႈၼေႃႈဝႃႈ လဵၼ်ႈၵေႃႉလုၵ်ႈဢွၼ်ႇၼႆႉ မၼ်းမီးၶၢဝ်းယၢမ်းႁူႉၶႃႈ မီးၶၢဝ်းယၢမ်း။ မီးၶႃႈ။ ႁဝ်းဝႃႈ မၢင်ၵေႃႉၵေႃႈ လႅပ်ႈတေဢမ်ႇတွၼ်ႉယၢမ်ႈႁဵတ်းၵၢၼ်လဵၼ်ႈၵေႃႉလုၵ်ႈဢွၼ်ႇမႃးသေပွၵ်ႈ ၵူၺ်းၵႃႈဝႃႈ လႅပ်ႈတေမီးလုၵ်ႈတူဝ်ၸဝ်ႈၵဝ်ႇ ႁိုဝ် လၢၼ်တူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မဵဝ်းႁဝ်းပဵၼ်လုၵ်ႈၸၢင်ႈပိူၼ်ႈၼၼ်ႉၵေႃႈ ႁဝ်းၵိၼ်ၸၢင်ႈ ႁဝ်းႁပ်ႉငိုၼ်းလိူၼ်ပိူၼ်ႈႁေၵေႃႈ လဵၼ်ႈၵေႃႉလုၵ်ႈဢွၼ်ႇပိူၼ်ႈၼႆႉ ၼိုင်ႈၶႅၼ်းလႆႈဝႆႉဢယေးႁေၵေႃႈ ၼိုင်ႈၶႅၼ်းလႆႈဝႆႉလွင်ႈယႂ်ႇဢေႃႈၶႃႈ။ ဢၼ်ၼႆႉတႄႉ တီႈႁဵတ်းၵၢၼ်ပိူၼ်ႈႁေၵေႃႈ လုၵ်ႉတီႈ မိူၼ် ၵူၺ်းၵႃႈဝႃႈ ႁဝ်းတူၺ်း ႁဝ်းၸႂ်ႉ ႁဝ်းမီးၾူၼ်းၼႃႇၼေႃႈ ႁဝ်းမီးၾူၼ်း ႁဝ်းတူၺ်းတႃႇသေႇဝႃႈ ဝႃႈၽွင်းယၢမ်းပိူၼ်ႈဢွင်ႇမၢၼ် ပိူၼ်ႈၵႃႉၶၢႆ ပိူၼ်ႈဢွင်ႇမၢၼ် ၸၢတ်ႈပၢၼ်ပိူၼ်ႈလီၶိုၼ်ႈ ပိူၼ်ႈၵေႃႈလုၵ်ႉဢဝ်တီႈပိူၼ်ႈ ဢမ်ႇလႆႈမီးငိုၼ်းမီးသင်မႃးႁေၵေႃႈ ပိူၼ်ႈမီးႁိူၼ်းတိုၵ်းႁိူၼ်းယႂ်ႇ တၢင်းမိူင်းထႆးၼႆႉ မိူဝ်ႈၵွၼ်ႇပိူၼ်ႈၼႆႉ ၵျိူၵ်ႈသျူဝ်း ၵျိူၵ်ႈၼႄ ၸိူင်ႉၼႆၵၼ်ၼၼ်ႉၶႃႈၼေႃႈ။ ၶႃႈၵေႃႈဢဝ်မႃးပဵၼ်ႁႅင်းၸႂ် ၵေႃႈၶႃႈဢမ်ႇႁူႉဝႃႈ တေလႆႈတႄႇတီႈလႂ်မိူၼ်ၵၼ် ဢမ်ႇႁူႉဝႃႈ တေလႆႈတႄႇႁိမ်းလႂ်မိူၼ်ၵၼ်။ ၵေႃႈဝႃႈ လႆႈႁႅင်းၸႂ်တီႈၼၼ်ႈႁေၵေႃႈ ဝူၼ်ႉဝႃႈ ဝၼ်းၼိုင်ႈၵေႃႈတေႁဵတ်းပဵၼ်လႆႈ ၵေႃႈဢမ်ႇႁူႉ ဢမ်ႇလၢႆး ဢမ်ႇႁူႉလၢႆးမၼ်းၼႃႇ မၼ်ႈၸႂ်ယုမ်ႇၸႂ်ဝႃႈ တေႁဵတ်းပဵၼ်လႆႈၵူၺ်းၼင်ႇၵွၼ်ႇ။ ၵေႃႈ မၼ်းလူဝ်ႇလႆႈမီးတၢင်းၶတ်းၸႂ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸၢမ်းၽိတ်းၸၢမ်းထုၵ်ႇ ပေႃးဝႃႈပဵၼ်မိူဝ်ႈၵွၼ်ႇၼႆႉ တေလႆႈဝႃႈ ယႃႇၽႄမိူဝ်ႈလဵဝ်တႄႉတႄႉ။ မိူဝ်ႈလဵဝ်ၼႆႉ ငၢႆႈၶႃႈဢေႃႈ။ မီးဢပ်ႉလၢႆး မီးပၢင်သွၼ်ပၼ်တႃႇသေႇၶႃႈၼေႃႈ။ ၸိူဝ်းတီႈဢၼ်ပိူၼ်ႈမီးတူဝ်ထူပ်း ယဝ်ႉၵေႃႈ ဢၼ်ပိူၼ်ႈဢွင်ႇမၢၼ်မႃးတၢင်းႁဝ်းဝႃႈ ၸိူင်ႉၼၼ်ၼႆ ပိူၼ်ႈမႃးသွၼ်ပၼ်ႁဝ်းတႃႇသေႇ ၸွင်ႇၸႂ်ႈၶႃႈ။ ပေႃးဝႃႈပဵၼ်ၼႂ်းပၢင်ၼႆႉ မီးပၢင်ၽႂ်ပၢင်မၼ်း မီးယူႇ ၸွင်ႇၸႂ်ႈၶႃႈ ပၢင်သွၼ်။ မီးယူႇ။ မီးယူႇယဝ်ႉၼၼ်ႉၶႃႈၼေႃႈ။ ပေႃးပဵၼ်မိူဝ်ႈၵွၼ်ႇၼႆႉ ၶႃႈၶဝ်တေၸႃႉမႃးၽိုၵ်းႁဵတ်းမိူၼ်ၼွင်ႉၼွင်ႉၶမ်းၶဝ်ဝႃႈ ၸိူင်ႉၼၼ်ၼႆႉ ဢၼ်ၼႆႉလႆႈ ၵၢၼ်ဢွၼ်ႊလၢႆႊၼႆႉၶႃႈၼႃႇ လႆႈလပ်းႁူလပ်းတႃႁေၵေႃႈ တူၺ်းပိူၼ်ႈၼႂ်းၼိူဝ်ဢွၼ်ႊလၢႆႊ ပိူၼ်ႈႁဵတ်းၼၼ်ႉၶႃႈၼေႃႈ ၸၢမ်းၽိတ်းၸၢမ်းထုၵ်ႇမႃးတႄႉၶႃႈ။ ဢမ်ႇလႆႈမီးပၢင်သွၼ်ပၼ်ၸိူင်ႉၼႆ ပေႃးယဝ်ႉၵေႃႈ ပၢင်သွၼ်ထႅင်ႈၸိူင်ႉၼႆတႄႉၵေႃႈ ၶႃႈၶဝ်မီးယူႇဝႆႉၼၼ်ႉၵွၼ်ႇ မိူဝ်ႈလဵဝ်ၸႃႉၶႃႈ မႃးမႂ်ႇမႂ်ႇၶႃႈၼႃႇ။ တေလႆႈဝႃႈ ဢၼ်ၼႆႉပဵၼ်ပွၵ်ႈထီႉၵႃႈႁိုဝ်ၵေႃႈ ဢမ်ႇႁူႉဝႃႈ ၶႃႈဢမ်ႇလွတ်ႈသေပွၵ်ႈ ပေႃးဝႃႈ တၢင်းႁူင်းၵၢၼ်မီးပၼ်ပၢင်သွၼ် ၵူႈၵေႃႉ ပေႃးဝႃႈ တၢင်ႇပွၵ်ႈမႃး မီးၶႅမ်ႉထႅင်ႈၼႆ ၸွင်ႇတေမႃးထႅင်ႈၶႃႈ။ မႃးၶႃႈ။ ၶႂ်ႈႁႂ်ႈမႃးၶႃႈၼႃႇ။ ယဝ်ႉ ပွၵ်ႈၼိုင်ႈလႄႈ ပွၵ်ႈၼိုင်ႈၼႆႉ တၢင်းႁူႉပိင်ႇၺႃႇမၼ်းတေလႆႈမိူၼ်ၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၶႃႈလဵၼ်ႈၵေႃႉလုၵ်ႈဢွၼ်ႇပိူၼ်ႈႁေၵေႃႈ မိူဝ်ႈၼႆႉ ၸွင်ႇပႃးတေႁဵတ်းဢွၼ်ႊလၢႆႊၵေႃႈ ဢမ်ႇႁူႉၶႃႈၼႃႇ။ ၵေႃႈဝႃႈ တိုၵ်ႉႁႃလဵၼ်ႈၵေႃႉလုၵ်ႈဢွၼ်ႇယူႇၶႃႈၼေႃႈ။ ဢူဝ်ႈ ၵေႃႈၵႆႁႅင်းၼႃႇဢေႃႈ။ ၵမ်းၶႃႈၼႃႇ။ ဢေႃႈ မီးၶႃႈၼႃႇ ၼႆႉၶႃႈ။ ဢေႃႈ ဢၼ်ၼႆႉ တေၸႃႉ ၵေႃႈဝႃႈ ပႆႇၸႂ်ႈၶူဝ်းၼႂ်းႁဝ်း ပႆႇၸႂ်ႈၶူဝ်းၼႂ်းႁဝ်းၶႃႈဝႃႈ မိူဝ်ႈၽိူဝ်ႇႁူႉဝႃႈ ဢေႃႈ ပိူၼ်ႈႁဵတ်းၵၢၼ်ဢွၼ်ႊလၢႆႊႁေၵေႃႈ ပိူၼ်ႈၵႃႉၶၢႆဢွၼ်ႊလၢႆႊ ၵေႃႈၶႃႈဢမ်ႇပႆႇ မိူဝ်ႈၵႆႈလိုမ်းထၢမ်ဝႃႈ ၵူႈၵေႃႉၶၢႆၶွင်ၶၢႆၶူဝ်းၼႆႉၼႆႉ ၶၢႆၶွင်တၢင်းလႂ်ၵၼ်ၽွင်ႈ။ ဢွပ်ႉလၢႆးၶႃႈ ဢွၼ်ႊလၢႆးၶႃႈ။ ဢွၼ်ႊလၢႆး။ မီးၽႂ်ၶၢႆဢွပ်ႉလၢႆးမဵဝ်းလဵဝ် ဢမ်ႇလႆႈၶိုၼ်ႈ ဢမ်ႇလႆႈသၢင်ႈတူဝ်ၼိူဝ်ဢွၼ်ႊလၢႆးသေဢိတ်းၼႆ ၸွင်ႇမီးၽႂ်ၶႃႈ။ ဢမ်ႇမီးၶႃႈၼေႃႈ။ ၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈလႄႉၵၼ်ႁဵတ်းၵၢၼ်ဢွၼ်ႊလၢႆးႁေၵေႃႈ ၶၢႆၼိူဝ်ဢွၼ်ႊလၢႆးယူႇယဝ်ႉ။ ၵွပ်ႈၼၼ်လႄႈ လႅပ်ႈတေမီးတင်း ဢွၼ်ႊလၢႆး ဢွပ်ႉလၢႆးၼၼ်ႉၶႃႈၼေႃႈ။ ၶႃႈၵေႃႈမိူၼ်ၵၼ်ၼေႃႈ။ ပေႃးယူႇတၢင်းမိူင်းထႆးၼႆႉ တေၶၢႆဢွပ်ႉလၢႆးၼႆႉ မၼ်းဢမ်ႇလႆႈသေဢိတ်းၶႃႈ မၼ်းယၢပ်ႇ။ ႁဝ်းလူဝ်ႇလႆႈမီးဢလၢင်းၼမ် ပေႃးယဝ်ႉၵေႃႈ မီးပိုၼ်ႉတီႈ မီးတၢင်းႁူႉ မီးၵူၼ်းႁူႉၸၵ်းၸၵ်းၵႂႃႇၼၼ်ႉၶႃႈၼေႃႈ။ ပေႃးၵႃႈၼႆႉ ၶႃႈဢမ်ႇမီးသေတီႈ ၶႃႈၵေႃႈလႆႈၸႂ်ႉပိုၼ်ႉတီႈဢွၼ်ႊလၢႆးႁေၵေႃႈ တေၸႃႉၶၢႆၶွင်ဢွၼ်ႊလၢႆး ႁပ်ႉသိုဝ်ႉၶူဝ်းသိုဝ်ႉသင်မႃးၵွၼ်ႇၶႃႈ ႁပ်ႉသိုဝ်ႉၶူဝ်းသိုဝ်ႉသင်မႃးၵွၼ်ႇ။ တူၺ်းၸိူဝ်းၼႆႉ ဢမ်ႇပႃးၶူဝ်းၼႂ်းႁဝ်းသေဢၼ်ၶႃႈၼႆႉ ၶႃႈဢမ်ႇပႆႇႁူႉၸၵ်းသၵ်းမေႃးၶႃႈလူး။ ၵေႃႈဝႃႈၶႃႈၵေႃႈ သိုဝ်ႉၵူႈမဵဝ်းတႄႉလႃႈ ဢမ်ႇၸႂ်ႈဝႃႈပဵၼ်ၵုမ်ႇပၼီႇလႂ်ၵုမ်ႇပၼီႇၼိုင်ႈ ပေႃးရိသတ်းလႂ်ပေႃးရိသတ်းၼိုင်ႈ ဢမ်ႇၸႂ်ႈၶႃႈ။ ပဵၼ်ၸိၵ်းၸိၵ်းၸွၵ်းၸွၵ်းၵူႈမဵဝ်းဢႃႈ တီႈဢၼ်ပိူၼ်ႈဝႃႈ ၼိူဝ်ဢွၼ်ႊလၢႆး ဢၼ်လႂ်ၶၢႆလီ ပိူၼ်ႈႁွင်ႉဝႃႈပဵၼ်ၵရသႄၼၼ်ႉၶႃႈၼေႃႈ။ ၸၢမ်းမႃးမူတ်းယဝ်ႉဢႃႈ မိူဝ်ႈၽွင်းယၢမ်းၼၼ်ႉၶႃႈၼေႃႈ။ ဢၼ်လႂ်ၶႅမ်ႉသပ်းယႃႇ ဢၼ်လႂ်ၸႂ်ႉယဝ်ႉ ပိူၼ်ႈလႄႉၵၼ်ၸႂ်ႉၼႆၵေႃႈ ၶႃႈဢဝ်မႃးၶၢႆမူတ်း။ တႄႇမႃးတီႈၼႆႈမိူၼ်ၵၼ် တႄႉၼႃႇ ဢၼ်ၼၼ်ႉတိုၵ်ႉပဵၼ်ၼႃႈၵဝ်ႇယူႇၶႃႈၼႃႇ။ ၵမ်းၼႆႉဝႃႈ ၼၢင်းပီႈၶမ်းဢိင် မၼ်းႁၢင်ႈလီလူး မၼ်းႁဵတ်းလႆႈ ၼႆၼေႃႈ။ ၵမ်းၶႃႈၼႃႇ။ ႁဝ်းမႃးတႅၵ်ႈၵၼ်တူၺ်း ဢၼ်ၼႆႉပဵၼ်ဝီႇတီႇဢူဝ်ႇပီမိူဝ်ႈ 2 ပီပူၼ်ႉမႃးၶႃႈၼေႃႈ။ ဝီႇတီႇဢူဝ်ႇမိူဝ်ႈတေၸႃႉသၢင်ႈတူဝ်ၼိူဝ်ဢွၼ်ႊလၢႆႊၶႃႈၼႃႇ၊ မိူဝ်ႈတေၸႃႉသၢင်ႈတူဝ် မိူဝ်ႈ 2023 ၼၼ်ႉ ဢၼ်ၼႆႉ ပဵၼ်ၵူၼ်းၵဵပ်းႁဵတ်းႁၢင်ႈ ယဝ်ႉၵေႃႈ ဢႅတ်ႉသ်မူဝ်ႇၼေႇႁိုဝ် ယဝ်ႉ ၸဵမ်မႃးၶိုင်ႁဵတ်းႁၢင်ႈဝႃႈ ၸိူင်ႉၼႆၼႆႉၶႃႈ လႆႈမႃးရီႊဝိဝ်း ဢၼ်ၼႆႉ ၶဝ်ႈမႃးၼႂ်း သၵ်ႉသႅတ်ႉမေႃးၶႃႈၼေႃႈ။ ဢၼ်ၼႆႉသမ်ႉ တေပဵၼ်ပီၼႆႉၶႃႈ 2025 ပူၼ်ႉၵႂႃႇၶၢဝ်းတၢင်း 2 ပီ ဢၼ်ၼႆႉၶႃႈ လႆႈတႆးမုၼ်းယဝ်ႉၶႃႈၼႃႇ။ ဢၼ်ၼႆႉၶႃႈ တေတၵ်းၶဝ်ႈမႃး လႅပ်ႈတေလႆႈမွၵ်ႈၸၼ်ႉပရွၼ်း ၸိူင်ႉၼႆၶႃႈဢေႃႈ။ ၸၼ်ႉပရွၼ်း ႁိုဝ် လႄႈဝႃႈ မွၵ်ႈၶႃႈၼၼ်ႉၶႃႈလႄႈ ၵမ်းၶႃႈၼေႃႈ။ ႁဝ်းပႆတူၺ်းဝီႇတီႇဢူဝ်ႇၵမ်းဢွၼ်ႇၵွၼ်ႇ။ ႁဝ်းတူၺ်းဝႃႈ ဢၼ်ၼႆႉမၼ်းပဵၼ်ဝီႇတီႇဢူဝ်ႇမိူၼ်ၵၼ် ၵေႃႈၼင်ႇၵွၼ်ႇ ပဵၼ်ဝီႇတီႇဢူဝ်ႇတႅင်ႇၼႃႈ ႁႂ်ႈၵေႃႈရီႊဝိဝ်းသေရမ်ႇမိူၼ်ၵၼ်ၵူၺ်း။ ပေႃးဝႃႈႁဝ်းမႃးတူၺ်းပဵၼ်လၢႆးမၼ်းၶႃႈၼႃႇ မိူဝ်ႈ 2 ပီပူၼ်ႉမႃးလႄႈ တင်းမိူဝ်ႈလဵဝ်ၼႆႉ မၼ်းတေလႆႈဝႃႈ မိူဝ်ႈၼၼ်ႉၼႆႉ ၵူၼ်းၼဵၵ်းမၢၵ်ႇႁူဝ်ၸႂ်ပၼ်ၶႃႈၵေႃႈ ဢမ်ႇပေႃးမီး၊ ၵူၼ်းတူၺ်းၶလိပ်ႉၶႃႈၵေႃႈ ဢမ်ႇပေႃးမီး၊ ၵူၼ်းႁူႉၸၵ်းၶႃႈၵေႃႈ ဢမ်ႇပေႃးမီးမိူၼ်ၵၼ်။ သင်ၸိူဝ်ႉဝႃႈ ၶႃႈလၢတ်ႈဝႃႈ ၶႃႈတေၸၢင်ႈၶဝ်ႈမႃးၶၢႆၶွင် တိုၵ်ႉႁႃမႃးၶၢႆ 2-3 ဝၼ်းၵူၺ်း ၶၢႆလီပႄႇၸဝ်ႈ ၶႃႈလႆႈတႆးမုၼ်းၼႆ ၸွင်ႇယုမ်ႇၶႃႈ။ ဢမ်ႇယုမ်ႇၶႃႈ။ ဢမ်ႇယုမ်ႇ မၼ်းပဵၼ်ၵႂၢမ်းလႆႈယူႇယဝ်ႉၶႃႈၼေႃႈ။ တွၼ်ႈတႃႇၽႂ်ယင်းတိုၵ်ႉတႄႇ ႁႂ်ႈၵေႃႈတေၸႃႉမႂ်ႇမႂ်ႇၶႃႈၼေႃႈ၊ တေၸႃႉမႂ်ႇမႂ်ႇ ႁႂ်ႈပႆႇႁဵတ်းလႆႈႁိုဝ် ၼၼ်ႉၵေႃႈ ယင်း ၵူၼ်းလၢႆႉႁဝ်း ၵူၼ်းပၼ်ႁႅင်းႁဝ်း ၵူၼ်းသျႄးႁဝ်း ၵူၼ်းတူၺ်းႁဝ်း ဢမ်ႇပႆႇမီးႁိုဝ်ၼႆ မၼ်းဢမ်ႇၸႂ်ႈလွင်ႈပႅၵ်ႇသေဢိတ်းၶႃႈ၊ မၼ်းပဵၼ်လွင်ႈပုင်ႇမၢၼ်ႇၵႄႈၼၼ်ႉၶႃႈၼေႃႈ၊ ပိူင်ၽဵၼ်ႈၵႄႈ။ ၵွပ်ႈၼၼ်လႄႈ ႁဵတ်းၵႂႃႇတိၵ်းတိၵ်း ပေႃးဝႃႈၶၢဝ်းယၢမ်းမၼ်းႁိုင်မႃးႁႅဝ်ၵေႃႈ ၶၢဝ်းယၢမ်းမၼ်းႁိုင်မႃး တၢင်းႁူႉႁဝ်းၵေႃႈၼမ်မႃး တူဝ်ထုၵ်ႇႁဝ်းၵေႃႈၼမ်မႃးၼႆ ၼႃႈတီႈၵၢၼ်ငၢၼ်းႁဝ်းၵေႃႈ တေၶိုပ်ႈၼႃႈမႃးၵူၺ်းၶႃႈၼေႃႈ။ ၼၼ်ႉၶႃႈၼႃႈ မၼ်းၵႂႃႇတၢင်းၼႃႈ ဢေႃႈ ၼႆႉ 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 မၼ်းတွင်ႈၵူတ်း ပီႈတေၼႄဝႃႈ မိူဝ်ႈၵွၼ်ႇ မိူဝ်ႈတေၸႃႉႁဵတ်းၼၼ်ႉၼႆႉ ၵူၼ်းလၢႆးတေမီးယူႇၶႃႈၼႆၶႃႈၼေႃႈ။ ဢၼ်ၼႆႉတႄႉ ၵူၼ်းတူၺ်းတႄႉၵေႃႈ တေဢမ်ႇႁၼ် မိူဝ်ႈ 2 ပီပူၼ်ႉမႃးၼၼ်ႉၶႃႈၼႃႈ။ ပေႃးဝႃႈ ပီၼႆႉၼႆႉ တေပဵၼ်ၵႃႈႁိုဝ်လႃႇၼႆ ၼႂ်းၶၢဝ်းတၢင်း 2 ပီၵူၺ်းဢေႃႈၶႃႈ ၸႂ်ႉၶၢဝ်းယၢမ်း ၵူၺ်းၵႃႈဝႃႈ ၶႃႈဢမ်ႇၵိုတ်းႁေပွၵ်ႈၶႃႈၼႃႈ။ ၶႃႈဢမ်ႇၵိုတ်းသေပွၵ်ႈ ၶႃႈႁဵတ်းတႃႇသေႇ တိုၵ်ႉတေဝႃႈ ၵူၼ်းတူၺ်းၼမ် ၵူၼ်းတူၺ်းဢေႇၵေႃႈ ၶႃႈယဝ်ႉဝႃႈ ႁဵတ်းၵူႈဝၼ်းၼႆႉ။ ပေႃးဝႃႈပဵၼ်ပီၼႆႉမႃးၼႆႉ ၵေႃႈၸွင်ႇႁၼ်ၵေႃႈ ဢမ်ႇႁူႉဝႃႈ တေမီး ၵူၼ်းလၢႆႉမၼ်းႁိုဝ် ၼၼ်ႉၵေႃႈ ၵူၼ်းတူၺ်း ၵူၼ်းဝိဝ်းမၼ်း ၸိူင်ႉၼႆ ၵူၼ်းလၢႆႉမၼ်းၵေႃႈ တေမီးႁူဝ်မိုၼ်ႇမၼ်းမႃး ပေႃးယဝ်ႉၵေႃႈ ၵူၼ်းတူၺ်းမၼ်းၵေႃႈ တေမီးႁူဝ်သႅၼ်မၼ်းမႃး ၵူၼ်းသျႄးၵေႃႈ မီးႁူဝ်ပၢၵ်ႇမၼ်းမႃး ၼၼ်ႉၶႃႈၼေႃႈ။ ဢၼ်ၼႆႉ ၸႂ်ႉၶၢဝ်းယၢမ်း 2 ပီၶႃႈ။ ၵူၺ်းၵေႃႈ ပႂ်ႉ ၸွင်ႇၸႂ်ႉ ၸွင်ႇပႂ်ႉလႆႈၶႃႈ 2 ပီ။ ၵေႃႈဝႃႈ ပေႃးၼင်ႈပႂ်ႉၼွၼ်းပႂ်ႉလႆႈ ဢမ်ႇလႆႈၶႃႈၼႃႈ။ ၼင်ႈပႂ်ႉၼွၼ်းပႂ်ႉလႆႈ ဢမ်ႇလႆႈ ၵေႃႈ တင်းႁဵတ်းတင်းၵႂႃႇၼၼ်ႉၶႃႈၼေႃႈ။ တိုၵ်ႉတီႈဝႃႈ ႁဝ်းၵႂႃႇႁႂ်ႈၵေႃႈ ႁဝ်းဢမ်ႇပႆႇထိုင် ပဝ်ႉမၢႆတီႈႁဝ်းၶႂ်ႈထိုင်ၼႆသေတႃႉၵေႃႈ မၼ်းမိူၼ်တင်းဝႃႈ ႁဝ်းယင်းတိုၵ်ႉလဵပ်ႈႁဵၼ်းယူႇ ႁဝ်းယင်းတိုၵ်ႉႁဵၼ်းႁူႉ ၼႂ်းၵႄႈၵၢင်တၢင်းၼၼ်ႉၶႃႈၼေႃႈ၊ ၼႂ်းရဝၢင်ႇတၢင်း တီႈပိူၼ်ႈဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၶလိပ်ႉသၵိၼ်ႇၶႄႇၶႃႈ ၵေႃႈၼေႃႈ။ ပေႃးဝႃႈပဵၼ် ႁဝ်းလႆႈၵႆႉဝၢင်းၵၼ်ဝႃႈ ပေႃးၶၢႆၶူဝ်းၼႆႉ ၼႂ်းတိၵ်ႉတွၵ်ႉဝႃႈ ၾဵတ်ႉပုၵ်ႉဝႃႈ ၸိူင်ႉၼႆၼႆႉ မၼ်းပိၵ်ႉၵၼ်ႁဝ်း မၼ်းပၼ်ႁဝ်းတူၺ်းဝႃႈ ၸိူင်ႉ မၼ်းပၼ်ပိူၼ်ႈတူၺ်းဝႃႈ ၸိူင်ႉၼႆၸႃႉ။ တီႈတႄႉၼႆႉ ပေႃးဝႃႈႁဝ်းႁႃလွင်ႈတၢင်း ႁႂ်ႈၵေႃႈႁဝ်းလဵပ်ႈႁဵၼ်းတႄႉတႄႉ ႁဝ်းႁဵၼ်းႁူႉတႄႉတႄႉၵေႃႈ ႁဝ်းသႂ်ႇၸႂ်မႃးၼႆႉ မႃးႁဵတ်းတႄႉတႄႉၼႆႉ မၼ်းၵေႃႈဢမ်ႇၸႂ်ႈၼင်ႇၵွၼ်ႇၶႃႈၼႃႈ။ ဢၼ်ၼႆႉၵေႃႈ ႁဝ်းၶၢႆၶူဝ်းမိူၼ်ၵၼ်ၼင်ႇၵွၼ်ႇၶႃႈ။ ၼႆႉ ၵူၼ်းတူၺ်းမၼ်းတေမီးႁူဝ်သႅၼ်ပၢႆၶႃႈၼေႃႈ။ တေမီးၵူၼ်းၸွႆႈသျႄးပၼ်ပႃးထႅင်ႈၵွၼ်ႇ။ တင်းၼၼ်ႉ တီႈႁဝ်းၶၢႆၶူဝ်းၶႃႈၼႃႈ ၼႆႉ တေလႆႈဝႃႈ ပိူၼ်ႈယင်းဝႃႈ သၼပ်ႉသၼုၼ် ပိူၼ်ႈယင်းဝႃႈ ပၼ်ႁႅင်းႁဝ်းၵွၼ်ႇ။ ႁဝ်းၶၢႆၶူဝ်း ပိူၼ်ႈယင်းၸွႆႈမႃးသျႄးပၼ်ႁဝ်းထႅင်ႈဢႃႈ။ တွၼ်ႈတႃႇႁဝ်းတေပဵၼ်သထေး တေမီးငိုၼ်းၼၼ်ႉ ယဝ်ႉၵေႃႈ တေမီးၵူၼ်းလၢႆးယူႇမိုၼ်ႇပၢႆၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေလႆႈဝႃႈ ၶိုၼ်ႈယႂ်ႇၶိုၼ်ႈၼႃႈမႃးတႄႉတႄႉ ပေႃးဝႃႈပဵၼ်ၼႂ်းၵၢၼ်ၵႃႉၶၢႆဢွၼ်ႊလၢႆႊၶႃႈ။ တႄႇတီႈၶႃႈ တႄႇတီႈႁဵတ်းၵၢၼ်ပိူၼ်ႈ တႄႇတီႈမီးၶၢဝ်းယၢမ်းႁေၼၼ်ႉၶႃႈၼေႃႈ။ မီးၽႂ်ႁဵတ်းၵၢၼ်ၶႃႈ မီး ဢေႃႈ မီးၽႂ်ႁဵတ်းၵၢၼ်ဝႆႉထႅင်ႈတၢင်းၼိုင်ႈ ၵိၼ်ငိုၼ်းလိူၼ်ထႅင်ႈတၢင်းႁေၵေႃႈ တင်းႁဵတ်းၵၢၼ်ဢွၼ်ႊလၢႆႊၸွမ်းၵၼ်ယူႇၶႃႈ။ ၸွင်ႇမီးၶႃႈ။ ဢေႃႈ မီးယူႇ။ ဢူဝ်း ၼမ်ယူႇၶႃႈၼႃႈ ၼမ်ယူႇ။ ပေႃးဝႃႈ ပေႃးဢွၵ်ႇၵၢၼ်မႃး 100 တဵမ် ႁဝ်းလႆႈႁဵတ်းၵၢၼ်ဢွၼ်ႊလၢႆႊတဵမ်တီႈလႆႈ 100 တဵမ် ႁဝ်းလူဝ်ႇလႆႈၵႂႃႇဝႆးလႄႈသေ လႆႈထႅင်ႈၶႃႈၼႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းၺႃးၵူၼ်းတီႈဢၼ်ဝႃႈ ႁဝ်းဢမ်ႇမီးၶၢဝ်းယၢမ်းမိူဝ်ႈပီ ၵူၺ်းၵႃႈဝႃႈ ႁဝ်းၶႂ်ႈၵႃႉၶၢႆၼႃႈ ၶႂ်ႈဢွင်ႇမၢၼ်ၼႃႈ ဝႃႈၸိူင်ႉၼႆၵေႃႈ ဢၼ်ၼၼ်ႉၵေႃႈ တေဝႃႈပဵၼ်ႁႅင်းၸႂ်ထႅင်ႈဢၼ်ၼိုင်ႈၼၼ်ႉၶႃႈၼႃႈ။ တွၼ်ႈတႃႇႁဝ်း ၵူၺ်းၼႃႇ ႁဝ်းလူဝ်ႇလႆႈမီးပဝ်ႉမၢႆ မီးယိူင်းဢၢၼ်း တွၼ်ႈတႃႇဝႃႈ ပေႃးဝႃႈဝၼ်းၼိုင်ႈမႃး လၢႆးလႆႈႁဝ်းလီၶိုၼ်ႈမႃးယဝ်ႉၼႆ တွၼ်ႈတႃႇႁဝ်းတေဢွၵ်ႇၵၢၼ်ပိူၼ်ႈႁေၵေႃႈ မႃးႁဵတ်းၵၢၼ်တူဝ်ၸဝ်ႈၵဝ်ႇ 100 တဵမ်ၼၼ်ႉၶႃႈၼႃႈၼေႃႈ။ ဢေႃႈ ၸီႉၵႂႃႇတၢင်းပုၼ်ႉ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ်ထႅင်ႈႁူဝ်ၼိုင်ႈၶႃႈၼေႃႈ၊ ထႅင်ႈႁူဝ်ၼိုင်ႈ။ တၢင်းလိူဝ်ၼၼ်ႉၼႃႇ မိူဝ်ႈၵွၼ်ႇၼႆႉ ပီႈၶမ်းဢိင်ၶၢႆၶူဝ်းၼႆႉ ၼႂ်းဝီႇတီႇဢူဝ်ႇ ႁဝ်းၵေႃႈဢမ်ႇႁူႉဝႃႈ တေလႆႈဝၢင်းၸိူင်ႉႁိုဝ်ၼေႃႈ၊ ၵေႃႈလမ်းလဵမ်းၼၼ်ႉၼႃႇၼေႃႈ။ ဢဝ်ဝႃႈ ဢမ်ႇမီးၽႂ်သွၼ် မိူဝ်ႈၼၼ်ႉ ႁဵတ်းဝီႇတီႇဢူဝ်ႇ ႁဵတ်းဢွၼ်ႊလၢႆႊဝႃႈၸိူင်ႉၼႆ။ ဢၼ်ၼၼ်ႉၵေႃႈ ယင်းတိုၵ်ႉႁဵတ်းၵၢၼ်ပိူၼ်ႈယူႇ ယူႇၼႂ်းႁွင်ႈၼွၼ်းၸဝ်ႈၵဝ်ႇ လဵင်ႉၵေႃႉလုၵ်ႈဢွၼ်ႇၵႄႈၼၼ်ႉၵွၼ်ႇၶႃႈ။ ဢၼ်ၼႆႉၵေႃႈ ၶူဝ်းၼႆႉၵေႃႈ တေမီးၶူဝ်းႁဝ်းမႃးယဝ်ႉဝႃႈ တေၸႂ်ႉၶၢႆၶူဝ်းႁဝ်း ၵေႃႈ ပေႃးဝႃႈတူၺ်းၶလိပ်ႉၼႆႉၼႆႉ တေလႆႈဝႃႈ ၶႃႈၶိုပ်ႈၼႃႈမႃးတႄႉတႄႉ တူၺ်းဝီႇတီႇဢူဝ်ႇၸွင်ႇ ပႅၵ်ႇပိူင်ႈၵၼ်ၶႃႈ။ ပႅၵ်ႇပိူင်ႈၶႃႈၼႃႇ။ ၸဵမ်ဢဝ်ထၢႆႇမႃး မိူဝ်ႈလဵဝ်တႄႉၵေႃႈ တေမီး ၽူဝ်ပီႈၸွႆႈၼၼ်ႉၶႃႈၼေႃႈ ၸဵမ်ဢဝ်လွင်ႈထၢႆႇ လွင်ႈတတ်းသင်သင်ဝႃႈၸိူင်ႉၼႆၵေႃႈ ဝီႇတီႇဢူဝ်ႇၼႆႉၵေႃႈ ႁၢင်ႈလီၶိုၼ်ႈမႃးတႄႉတႄႉ ပေႃးယဝ်ႉၵေႃႈ လၢႆးထၢႆႇသင်သင်ဝႃႈၸိူင်ႉၼႆ တီႈဝႃႈၸိူင်ႉၼႆၵေႃႈ ႁဝ်းၵေႃႈမေႃလိူၵ်ႈမႃးၼၼ်ႉၶႃႈၼေႃႈ။ ၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ဢူဝ်ႈ ႁဝ်းတေလႆႈၵႂႃႇသွၼ်ၼႆၵွၼ်ႇ ႁဝ်းၸင်ႇၵွႆႈမေႃႁႃႉၼႆ မၼ်းဢမ်ႇထိုင်ၶၼၢတ်ႈၼၼ်ႉၶႃႈ။ ပေႃးဝႃႈ တူဝ်ထူပ်းႁဝ်းၼမ်မႃး ႁဝ်းလူင်းမိုဝ်းႁဵတ်းၼမ်မႃးၼႆ ႁဝ်းတေလွႆးၵႂႃႇ ႁဝ်းၵေႃႈၶႅၼ်ႇၵႂႃႇႁင်းမၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ဢၼ်ၼႆႉၵေႃႈ ၶၢႆၶူဝ်းၼၼ်ႉၵွၼ်ႇၶႃႈၼႃႇၼႆႉ ၵူၼ်းတူၺ်းမၼ်းၸမ် 300,000 ဢႃႇ။ ယဝ်ႉၵေႃႈ ၵူၼ်းလၢႆႉ ၵူၼ်းၼဵၵ်းသျႄး ၵူၼ်းၼဵၵ်းသျႄး မၼ်းမီး 1000 ပၢႆဢႃႇ။ ဢူဝ်ႈ တၢင်းၼႆႉ ပေႃးဝႃႈပဵၼ်ၶလိပ်ႉၵဝ်ႇတႄႉၵေႃႈ တေမီးယူႇ 780 ၶႃႈၼေႃႈ။ ပေႃးဝႃႈၵူၼ်းလၢႆႉၶႃႈၼႃႇ ၵူၼ်းတူၺ်းတႄႉၵေႃႈ ယင်းပဵၼ်ဢၼ်ၵဝ်ႇလႄႈ ဢၼ်ၼႆႉ ၶႃႈပႆႇပၵ်းသၢႆႉၵွၼ်ႇၼႃႇ။ ၶႃႈပႆႇပၵ်းသၢႆႉ မိူၼ်ၸိူင်ႉဝႃႈ ပေႃးဝႃႈပိူၼ်ႈ မိူဝ်ႈလဵဝ်ၼႆႉၼႆႉ ႁဵတ်းၼႂ်းၼႃႈတိၵ်ႉတွၵ်ႉၵေႃႈ မႃးၸိူမ်းၵၼ်တင်းၼႂ်းပေႃးရိသတ်းႁဝ်းလႆႈယဝ်ႉၼႆႉ ၸွင်ႇမီးၽႂ်ႁူႉၶႃႈ။ ပေႃးဝႃႈႁူႉၼႆ မၼ်းတေလႆႈထႅင်ႈပဵၼ်လၢႆတႃၵမ်းလဵဝ်ၶႃႈၼႃႇ။ ဢၼ်ၼၼ်ႉၵေႃႈ ၶႃႈၵေႃႈလႆႈၵူႈဝၼ်း မီးၵူၼ်းမႃးသိုဝ်ႉ SOD ဢႃႇ ၼၼ်ႉၵေႃႈ ယႃႈၼၢင်းယိင်းႁႃႉဝႃႈ ဢၼ်တႃႇၵဵင်ႇႁႄႉ ယႃႈသီၶဵဝ်ႁႃႉဝႃႈ ၸိူင်ႉၼႆ မီးၵူၼ်းမႃးသိုဝ်ႉၵူႈဝၼ်းၶႃႈၼႃႇ။ ၶႃႈပၵ်းသၢႆႉၼႂ်းတိၵ်ႉတွၵ်ႉၼႆႉ ၵၢၼ်ႁဝ်းၵေႃႈလႆႈပႃး ပေႃးယဝ်ႉၵေႃႈ ၵၢၼ်ၶွမ်ႇမိသျိၼ်ႇၼႂ်းတိၵ်ႉတွၵ်ႉၵေႃႈ လႆႈပႃးထႅင်ႈၵမ်းၼိုင်ႈ။ ဢၼ်ၼႆႉၵေႃႈ ၶႃႈပၵ်းသၢႆႉႁႂ်ႈၵွၼ်ႇ ယင်းၵႂႃႇလႆႈထိုင်ၶႃႈၼႆႉၶႃႈ။ ဢဝ်မိူဝ်ႈတေၸႃႉတၢင်ႇၼႆႉ မၼ်းၵႂႃႇထိုင်ၶႃႈၼႆႉၶႃႈ။ လႄႈၵေႃႈဝႃႈ ပေႃးဝႃႈၶၢဝ်းယၢမ်းမၼ်းႁိုင်မႃးၼႆၵေႃႈ တေလႆႈဝႃႈ ပိူၼ်ႈႁၼ်ၵႂႃႇတိၵ်းတိၵ်းၼၼ်ႉၶႃႈၼေႃႈ။ ပိူၼ်ႈမႃးႁၼ်ဝၢႆးလင် တိုၵ်ႉတီႈႁဝ်းတၢင်ႇမိူဝ်ႈၼႆႉၼႆၵေႃႈ ပိူၼ်ႈမႃးႁၼ်ထႅင်ႈလိူၼ်ၼႃႈပုၼ်ႉၼႆၵေႃႈ ပိူၼ်ႈတိုၵ်ႉမႃးၼဵၵ်းသိုဝ်ႉလႆႈယူႇ။ မၼ်းပဵၼ်ၸိူင်ႉၼႆၶႃႈ ပေႃးဝႃႈပဵၼ်ၵၢၼ်တၢင်းဢွၼ်ႊလၢႆႊၶႃႈၼႃႇ။ ဢေႃႈ ဢူဝ်ႇၶေႇ ဢၼ်ၼႆႉတေပဵၼ်လၢႆးၵႃႉၶၢႆဢွၼ်ႊလၢႆႊ ပီႈၵေႃႈ တေလႆႈဝႃႈ ႁႃၶေႃႈမုၼ်းမႃးလဵၵ်ႉလဵၵ်ႉ ပွတ်းပွတ်းဢွၼ်ႇၼၼ်ႉၶႃႈၼေႃႈ။ တႄႉၵေႃႈတေမႃး သျႄးလိင်ႉ ၼႄပၼ်ၵူႈၵေႃႉဝႃႈ ႁဵတ်းၸိူင်ႉႁိုဝ်ၼၼ်ႉၶႃႈၼေႃႈ။ တွၼ်ႈတႃႇ ၽႂ်လႆႈႁဵတ်းဢွၼ်ႊလၢႆႊယူႇယဝ်ႉ ဢၼ်ၼႆႉတေပဵၼ်ပိုၼ်ႉထၢၼ်မၼ်းၶႃႈၼႃႇ။ လႄႈ ၵႃႉၶၢႆဢွၼ်ႊလၢႆႊ ႁႂ်ႈၶၢႆလီလႄႈ ယိုၼ်းယၢဝ်းၶႃႈၼေႃႈ။ မီးၶေႃႈၵႂၢမ်းဝႃႈ ယိုၼ်းယၢဝ်းဝႃႈၶႃႈၼႃႇ။ ဢမ်ႇၸႂ်ႈဝႃႈ ႁႂ်ႈၶၢႆလီၼႆလႄႈၵေႃႈ မိူဝ်ႈလဵဝ်ၼႆႉ ၵူႈၵေႃႉၸွင်ႇပႆႇၶၢႆလီၶႃႈ။ ပႆႇၶႃႈ။ ပႆႇၶၢႆလီၶႃႈ။ ပေႃးဝႃႈယဝ်ႉ ၶႅပ်းၼႂ်းမိုဝ်းလႆႈၶၢႆလီၼႄႉၼွၼ်းၶႃႈၼေႃႈ။ ယဝ်ႉၵေႃႈ ဢၼ်လႆႈ ၵမ်းမႃး တေမီးၼွင်ႉၶႃႈမႃး သပ်းလႅင်းၼႄ သွၼ်ၼႄပၼ် လွင်ႈသၢင်ႈထိမ်းဝႃႈ ၸႂ်ႉၵႂႃႇၸိူင်ႉၼႆ ယဝ်ႉ လွင်ႈၵၢၼ်ငိုၼ်း ၸႂ်ႉၵႂႃႇၸိူင်ႉၼႆ မိူၼ်မိူဝ်ႈဝႃးဝႃႈ ၸိူင်ႉၼႆ ႁဝ်းလဵၼ်ႈၵဵမ်းလဵၼ်ႈသင်ၵေႃႈ လႆႈၶေႃႈမုၼ်းၵႂႃႇ ယဝ်ႉၵေႃႈလႆႈ တၢင်းႁူႉတၢင်းႁၼ် လၢႆးႁဵတ်းၵၢၼ်ဝႃႈ ၸႂ်ႉၵႂႃႇၸိူင်ႉၼႆ လႆႈၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ တေလႆႈဝႃႈ ၵိုင်ႇတႄႉတႄႉ လိူၵ်ႈၶူဝ်းဢၼ်သင်ထုၵ်ႇ ႁဝ်းမႃးဝူၼ်ႉတူၺ်းမိူဝ်ႈၵႆႈ တီႈပီႈၼႄမိူဝ်ႈၵႆႈၼၼ်ႉၶႃႈၼေႃႈ။ မိူဝ်ႈပႆႇမႃးၺႃးသၵ်းသၼ်ႇမေႃးၼႆႉၼႆႉ လႆႈၶၢႆၶူဝ်းပဵၼ်လၢႆလၢႆမဵဝ်းမႃးၵွၼ်ႇ။ တေလႆႈဝႃႈ ႁဝ်းၸၢမ်းၶၢႆတူၺ်းၼၼ်ႉၼႃႇၼေႃႈ ဢၼ်လႂ်တေဝိူၵ်ႉတွၼ်ႈတႃႇႁဝ်း ယဝ်ႉၵေႃႈ လုၵ်ႈၵႃႉႁဝ်း တေပဵၼ်ၼႂ်းသႅၼ်းလႂ်ဝႃႈ ၸႃႉၵႂႃႇၸိူင်ႉၼႆၼႆႉ ႁဝ်းၵေႃႈယၢမ်ႈ ၸၢမ်းလႆႈၽႅၼ်ႇတူၺ်း လိူၵ်ႈၶူဝ်းဢၼ်သင်ထုၵ်ႇ မိူဝ်ႈလဵဝ်ၼႆႉၼႆႉၵေႃႈ တေလႆႈဝႃႈ ႁဝ်းမႃးလိူၵ်ႈၼႂ်း တႃႇသိၵ်ႈလဵဝ်ၵၼ်မူတ်းယဝ်ႉဢႃႈ။ ၵေႃႈဝႃႈ ၸႂ်ၵူႈၵေႃႉၸင်ႇဝႃႈ မၼ်ႈၵိုမ်းၼႂ်းၼႆႉတႄႉၵေႃႈ ႁဝ်းၵေႃႈဢမ်ႇပႆႇႁူႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယဝ်ႉၵေႃႈ လိူၵ်ႈၵုမ်ႇပဝ်ႉမၢႆႁႂ်ႈၸႅင်ႈလႅင်း လိူၵ်ႈၵုမ်ႇပဝ်ႉမၢႆႁႂ်ႈၸႅင်ႈလႅင်း ဢၼ်ဝႃႈၼၼ်ႉၵေႃႈ တေလႆႈဝႃႈ ႁဝ်းတေၶၢႆပၼ်ၵူၼ်းမဵဝ်းလႂ် ၶၢႆပၼ်ၵူၼ်းၸိူင်ႉႁိုဝ် ယဝ်ႉၵေႃႈ မိူဝ်ႈၽွင်းယၢမ်းႁဵတ်းဝီႇတီႇဢူဝ်ႇဝႃႈ ႁဵတ်းသင်သင်ဝႃႈ ၸိူင်ႉၼၼ်ၼႆႉ ႁဝ်းတေလႆႈႁူႉဝႃႈ ႁဝ်းတေလႆႈသိုပ်ႇ ႁဝ်းတေလႆႈၼႄပၼ်ပိူၼ်ႈ ပဵၼ်ဝီႇတီႇဢူဝ်ႇမဵဝ်းႁိုဝ် ၵူၼ်းပၼ်ႁႅင်းႁဝ်းပဵၼ်မဵဝ်းလႂ်ဝႃႈ ၸႃႉၵႂႃႇၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵမ်း ၶေႃႈထီႉသၢမ် ႁၢမ်ႈထၢႆႇႁၢင်ႈၶူဝ်းလႄႈ ဝီႇတီႇဢူဝ်ႇ ႁႂ်ႈႁၢင်ႈလီ ႁႂ်ႈမီးလွင်ႈၸၼ်ၸႂ်။ ပေႃးဝႃႈ ၶႅပ်းႁၢင်ႈၶူဝ်းၼႆႉ တၢင်းႁူင်းၵၢၼ် ၸွင်ႇမီးပၼ်ႁဝ်းႁႃႉ။ မီးဢေႃႈ။ ႁဝ်းဢမ်ႇတၢပ်ႈလူဝ်ႇမႃးၼင်ႈၼႆ ထၢႆႇႁၢင်ႈၵူၺ်းၶႃႈၼႃႇ။ ပေႃးဝႃႈ ႁဝ်းဢဝ်ၶူဝ်းတၢင်ႇဢၼ်မႃးၼႆလႄႈၼေႃႈ ႁဝ်းယင်းလူဝ်ႇမႃးဢဝ်ၶႅပ်းႁၢင်ႈၶူဝ်းတမ်းႁေၵေႃႈ ထၢႆႇဝီႇတီႇဢူဝ်ႇႁႃႉ ထၢႆႇသင်သင်မၼ်းဝႃႈ ႁဝ်းတိုၵ်ႉလူဝ်ႇမႃးႁဵတ်းၸိူင်ႉၼၼ်ယူႇ။ ဢၼ်ၼၼ်ႉၼႆႉ ႁဝ်းလူဝ်ႇမႃးၸွင်ႇယႃႇ မႃးယိပ်းႁေၵေႃႈ ၸွင်ႇယႃႇ မၼ်းၵေႃႈ ဢဝ်ၶႅပ်းႁၢင်ႈၶူဝ်း တီႈဢၼ်ႁူင်းၵၢၼ်ႁဵတ်းဝႆႉပၼ်ႁဝ်းၼၼ်ႉႁေၵေႃႈ ၸွင်ႇယႃႇၵူၺ်းဢေႃႈၼႆ။ တီႈၼႆႈတႄႉ တေလႆႈဝႃႈ မၼ်းငၢႆႈတွၼ်ႈတႃႇႁဝ်းတႄႉတႄႉၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉ ၶေႃႈထီႉသီႇသမ်ႉ ႁဵတ်းၶွၼ်ႇထႅၼ်ႉလူင်းဢွၼ်ႊလၢႆႊ လၢႆလၢႆတၢင်း ပေႃးပဵၼ်ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းတေမီးလၢႆတၢင်းဢႃႈ။ ပေႃးတၢင်းမိူင်းထႆးၼႆႉ မီးလၢႆမဵဝ်းၶႃႈဢေႃႈ။ တေမႃးလၢႆးႁိုဝ် တိၵ်ႉတွၵ်ႉၼႆႉ ၼၼ်ႉၵေႃႈ ဝီႇၶျႅတ်ႉၼႆႉ တႄႇလီႇၵရႅမ်ႇၶႃႈၼေႃႈ။ တင်ႈတႄႇလႆႈဝႃႈ ႁဝ်းသၢၵ်ႈသႃႇတႄႉတႄႉ တေမႃးဝီႇၶျႅတ်ႉ တႄႇလီႇၵရႅမ်ႇၵေႃႈ ႁဝ်းယင်းလဵၼ်ႈလႆႈၶႃႈၼေႃႈ။ ပေႃးဝႃႈပဵၼ်တၢင်းမိူင်းထႆးၼႆႉ ပိူၼ်ႈတေလဵၼ်ႈဢီႈသင်ၶႃႈလႃႇ။ ပိူၼ်ႈတေလဵၼ်ႈၵၼ်တင်းလၢႆးႁေ တင်းၾဵတ်ႉပုၵ်ႉႁေ တင်းတိၵ်ႉတွၵ်ႉႁေ ပေႃးယဝ်ႉၵေႃႈ ဢိၼ်ႇသတႃႇၵရႅမ်ႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပီႈၼွင်ႉတႆးႁဝ်း လႆႈပဵၼ်ပေႃးၸႂ်ႉၼမ်ၵႃႈႁိုဝ်ၼၼ်ႉၶႃႈၼေႃႈ။ ပီႈၼွင်ႉ AEC ၶႃႈၼေႃႈ။ မၼ်း ႁဵတ်းၶွၼ်ႇထႅၼ်ႉလူင်းလၢႆလၢႆတၢင်း။ မိူဝ်ႈလဵဝ်ၼႆႉ ႁဝ်းႁဵတ်းဝႆႉလၢႆတၢင်းၶႃႈ။ ၾဵတ်ႉပုၵ်ႉ တိၵ်ႉတွၵ်ႉ သီႇတၢင်းၶႃႈ။ ဢေႃႈ သီႇတၢင်း။ မၢင်ၵေႃႉၵေႃႈ လႆႈပဵၼ်သွင်တၢင်း တိၵ်ႉတွၵ်ႉ တင်းၾဵတ်ႉပုၵ်ႉ ၵမ်ႈၼမ်ၼၼ်ႉၶႃႈၼေႃႈ။ လႄႈၵေႃႈ ၶေႃႈထီႉႁႃႈ လုမ်းလႃးလုၵ်ႈၵႃႉ လင်ၵၢၼ်ၶၢႆ တႃႇၽိူမ်ႉရီႇဝိဝ်းလီလီ လႄႈ ၽိူမ်ႉယွတ်ႈၶၢႆၼႆၶႃႈၼေႃႈ။ ဢၼ်ၼႆႉ ရီႇဝိဝ်းလုၵ်ႈၵႃႉ လင်ၵၢၼ်ၶၢႆၵေႃႈ လွင်ႈယႂ်ႇၼႃႇၶႃႈ။ ပေႃးဝႃႈ လုၵ်ႈၵႃႉသိုဝ်ႉၵႂႃႇယဝ်ႉ တေၵႂႃႇၵိၼ်ၸိူင်ႉႁိုဝ် တေၵႂႃႇၸႂ်ႉတိုဝ်းၸိူင်ႉႁိုဝ် ပေႃးယဝ်ႉၵေႃႈ ၸႂ်ႉတိုဝ်းယဝ်ႉ ပဵၼ်ၸိူင်ႉႁိုဝ်ၽွင်ႈ ဝႃႈၸိူင်ႉၼႆၼႆႉ ပေႃးဝႃႈႁဝ်းၶိုၼ်းထၢမ်ၶိုၼ်းႁိုဝ် ၼၼ်ႉၵေႃႈ မိူဝ်ႈယၢမ်းလုၵ်ႈၵႃႉတၵ်ႉမႃးထၢမ်ႁဝ်း ဝႃႈၸိူင်ႉၼႆၼႆႉ ႁဝ်းတွပ်ႇပၼ်လီလီၼႆၵေႃႈ မၼ်းၵေႃႈတေမီးရီႇဝိဝ်းလုၵ်ႈၵႃႉလီလီ ပေႃးယဝ်ႉၵေႃႈ လုၵ်ႈၵႃႉၵေႃႈတေပထပ်းၸႂ် ၵဵတ်ႉၸႂ်ၼၼ်ႉၼႃႇၼေႃႈ။ တီႈဢေႇသုတ်း မၢင်ပွၵ်ႈၼႆႉ ၶူဝ်းလႆႈၵိၼ်ၵႂႃႇယဝ်ႉ ႁၼ်ၽွၼ်းလီမၼ်းယူႇ ၵေႃႈၵဵတ်ႉ ဢၼ်မႄႈၵႃႉလုမ်းလႃးလီၼၼ်ႉၶႃႈၼေႃႈ ႁႂ်ႈၵေႃႈၶိုၼ်းမႃးပၼ်ႁႅင်းထႅင်ႈၼႆၵေႃႈ တေၸၢင်ႈမီးၼၼ်ႉၶႃႈၼေႃႈ။ ဢၼ်ၼႆႉ ဢူဝ်ႈ ဢူဝ်ႈၶေႇ မိူဝ်ႈၵႆႈပဵၼ်လၢႆးၶၢႆယိုၼ်းယၢဝ်းၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ် သၢင်ႈတူဝ်ၼိူဝ်ဢွၼ်ႊလၢႆႊ ပေႃးဝႃႈမိူဝ်ႈလဵဝ်ၼႆႉ မိူၼ်ၶႃႈထၢမ်ၵႂႃႇမိူဝ်ႈၵႆႈၼၼ်ႉၼႃႇဝႃႈ ႁဝ်းၶၢႆတၢင်းလႂ်ၼႆ ၵမ်ႈၼမ်တေၶၢႆတၢင်းဢွၼ်ႊလၢႆႊၶႃႈၼေႃႈ။ တေဢမ်ႇၸႂ်ႈ ဢွပ်ႉလၢႆႊၼႆႉ ၵမ်ႈဢေႇၵူၺ်း၊ ဢွပ်ႉလၢႆႊၵေႃႈမီးယူႇၵူၺ်း ၼင်ႇၵွၼ်ႇလႅပ်ႈတေ မၢင်ၵေႃႉၵေႃႈလႅပ်ႈတေဢမ်ႇလႆႈမႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵၢၼ်သၢင်ႈတူဝ်ၼိူဝ်ဢွၼ်ႊလၢႆႊၼႆႉ ႁဝ်းတေႁွင်ႉၵၼ်ဝႃႈ personal branding ၼႆၶႃႈၼေႃႈ။ သၢင်ႈတူဝ်ႁႂ်ႈပိူၼ်ႈႁူႉၸၵ်းႁဝ်းဢႃႈၼႆႉ။ ပေႃးဝႃႈပိူၼ်ႈႁူႉၸၵ်းႁဝ်း မိူၼ်ၼင်ႇဝႃႈ မိူၼ်ၼၢင်းၶမ်းဢိင်ၼႆၶႃႈၼေႃႈ။ ပေႃးႁဝ်းသၢင်ႈတူဝ်ႁဝ်းမႃးလႆႈမွၵ်ႈၼိုင်ႈယဝ်ႉ ႁႂ်ႈၵေႃႈပိူၼ်ႈႁူႉၸၵ်းႁဝ်းၼမ်ၼႃႇယဝ်ႉၼႆ ႁဝ်းၶႂ်ႈၶၢႆဢီႈသင်ၵေႃႈလႆႈ၊ ႁဝ်းၶႂ်ႈၶၢႆဢီႈသင်ၵေႃႈလႆႈ၊ ႁဝ်းလၢတ်ႈဢီႈသင်ၵေႃႈ မီးၵူၼ်းၶဝ်ႈထိုင် ယဝ်ႉၵေႃႈမီးၵူၼ်းႁၼ် မီးၵူၼ်းငိၼ်းၸွမ်းၼၼ်ႉၶႃႈၼေႃႈ။ ဢၼ်လႂ်လီ ဢၼ်လႂ်ဢမ်ႇလီ ဢၼ်လႂ်ပိူၼ်ႈႁၼ်လီၸွမ်း ဢၼ်လႂ်ပိူၼ်ႈဢမ်ႇႁၼ်လီၸွမ်း ဝႃႈၸႃႉၵႂႃႇၸိူင်ႉၼႆၵေႃႈ ပိူၼ်ႈၵေႃႈလႆႈၾီးတ်ႉပႅၵ်ႉမႃးႁႃႁဝ်း မႃးၸူးႁဝ်းလႆႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇလႆႈသၢင်ႈတူဝ်ဝႆႉ ဢမ်ႇမီးၽႂ်ႁူႉၸၵ်းႁဝ်းၼႆ တေၶၢႆသင်ၵေႃႈ ဢွပ်ႉလၢႆႉတၢင်းလဵဝ်ၵေႃႈ ၸွင်ႇၸႂ်ႈၶႃႈ။ ၶၢႆၼႂ်းၵၢတ်ႇၼႂ်းသၢႆး ပိုတ်ႇသႅင်ႇပိုတ်ႇလၢၼ်ႉ ၶၢႆမွၵ်ႈၼၼ်ႉၵေႃႈ ၸွင်ႇၸႂ်ႈၶႃႈ။ ၵေႃႈပေႃးဝႃႈႁဝ်းသၢင်ႈတူဝ်ႁေၵေႃႈ မီးတူဝ်ၼိူဝ်ဢွၼ်ႊလၢႆႊ မီးၵူၼ်းႁူႉၸၵ်းၼိူဝ်ဢွၼ်ႊလၢႆႊၼႆႉ မီးၵူၼ်းႁူႉၸၵ်း 10 ၵေႃႉၵေႃႈ ႁဝ်းလႆႈၶၢႆတေႃႇလုၵ်ႈၵႃႉတႃႇ 10 ၵေႃႉ။ မီး 20 ၵေႃႉ မီး 100 ၵေႃႉၵေႃႈ တႃႇ 100 ၵေႃႉၶႃႈၼေႃႈ။ မၢင်ၵေႃႉတေဝႃႈ ဢူဝ်း ၵူၼ်းတူၺ်းႁဝ်းဢေႇၼႃႇ မီးဢဝ် 100 ၵေႃႉ ႁင်းပိူၼ်ႈ ႁင်းပိူၼ်ႈ မီးႁူဝ်မိုၼ်ႇႁူဝ်သႅၼ်မၼ်းလႃႇ ပေႃးဝႃႈၼႆၸိုင် 100 ၵေႃႉၼႆႉ ၵူႈၵေႃႉဝၢင်းဢေႇႁႃႉ။ တီႈတႄႉမၼ်းဢေႇၶႃႈၼႃႇ ၼမ်ပႄႇၸႂ်ဝႃႈ ၵေႃႈႁဝ်းၵေႃႈတူၺ်း ဢၼ်ၵူၼ်းတူၺ်းပိူၼ်ႈၼမ်ႁႅင်းၼႃႇ ဢလႃးမႃးႁေၵေႃႈ ႁဝ်းၶိုၼ်းမႃးတႅၵ်ႈၵၼ် တႅၵ်ႈၵၼ်တင်းတူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ လွင်ႈဢၼ်တေဢဝ်ပိူၼ်ႈမႃးတႅၵ်ႈၵၼ်တင်းတူဝ်ၸဝ်ႈၵဝ်ႇၼႆႉၵေႃႈ မၼ်းၵေႃႈမီးၶေႃႈလီလႄႈၶေႃႈဢမ်ႇလီၼၼ်ႉၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးဝႃႈပဵၼ်သုၼ်ႇတူဝ်ၶႃႈၼႆ ၶႃႈဢမ်ႇပေႃးၵဵဝ်ႇဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈတင်းပိူၼ်ႈ။ ၶႃႈတေမီးပဝ်ႉမၢႆၼႂ်းႁူဝ်ၶႃႈ ယဝ်ႉၵေႃႈမီးသဵၼ်ႈတၢင်းၶွင်ၶႃႈ ယဝ်ႉၵေႃႈၶႃႈတေႁဵတ်းၵႂႃႇၸႂ်ၼိမ်ၼိမ်ၸိူင်ႉၼႆၶႃႈၼႃႇ။ ၶႃႈတေဢမ်ႇပေႃးတိုၼ်ႇတဵၼ်ႈ ဢမ်ႇပဵၼ်ၵူၼ်းတိုၼ်ႇတဵၼ်ႈ ၸူဝ်ႈၵႅပ်ႉၸူဝ်ႈၵမ်း ယဝ်ႉၵေႃႈႁၢႆၵႂႃႇၸိူင်ႉၼၼ်ၶႃႈၼႆႉ။ ပေႃးဝႃႈ ၼင်ႇႁိုဝ်တေမီးလွင်ႈယုမ်ႇယမ် ယဝ်ႉၵေႃႈ ႁႂ်ႈ ၼင်ႇႁိုဝ်တေမီးလွင်ႈယုမ်ႇယမ် သၢင်ႈတူဝ်တူၼ် ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ သၢင်ႈတူဝ်တူၼ်။ ယဝ်ႉၵေႃႈ ၸဵမ်မွၵ်ႇၵႂၢမ်းလၢတ်ႈႁဝ်းႁိုဝ် လွင်ႈယူႇသၢင်ႈၵိၼ်သဝ်းႁဝ်းႁိုဝ် လၢႆးၵႂႃႇတၢင်းပႆႁဝ်းႁိုဝ် ဝႃႈၸႃႉၵႂႃႇၸိူင်ႉၼႆ ၵူႈလွင်ႈလွင်ႈ ဢၼ်ၼၼ်ႉၵေႃႈ မၼ်းၵဵဝ်ႇမိူၼ်ၵၼ်။ ႁႂ်ႈမၼ်းလီ ႁႂ်ႈမၼ်းလီလူလီတူၺ်းၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ၶေႃႈထီႉၼိုင်ႈၼႆႉ တေပဵၼ် သွၵ်ႈႁႃတူဝ်ၸဝ်ႈၵဝ်ႇလႄႈ လွင်ႈဢၼ်ၸဝ်ႈၵဝ်ႇၵျိူၵ်ႈလႄႈ ၸဝ်ႈၵဝ်ႇလူင်ႉလႅၼ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းတေသၢင်ႈတူဝ် တၢင်းၼိူဝ်ဢွၼ်ႊလၢႆႊ တၢင်းၾဵတ်ႉပုၵ်ႉၵေႃႈလီ တၢင်းလႂ်ၵေႃႈလီၼၼ်ႉၶႃႈၼေႃႈ တေႁဵတ်းၶလိပ်ႉဝီႇတီႇဢူဝ်ႇ ဝႃႈၸႃႉၵႂႃႇၸိူင်ႉၼႆၼႆႉ ၸဝ်ႈၵူႈၵေႃႉ ပႃးသွၵ်ႈႁႃတူဝ်ၸဝ်ႈၵဝ်ႇႁၼ်ၶႃႈ ဝႃႈၵျိူၵ်ႈမဵဝ်းလႂ် ႁၼ်ယဝ်ႉၶႃႈ။ ပေႃးဝႃႈပဵၼ်ၶႃႈၼႆႉ ၶႃႈၼႆႉ ၵမ်ႈၼမ်ၼႆႉ ၶူဝ်းၼႂ်းႁဝ်းၼႆႉ တင်းမူတ်းၼႆႉ တေမီးမဵဝ်းပွင်မၼ်းယူႇ 90 ထိုင် 100 ၼၼ်ႉၶႃႈၼေႃႈ၊ 90 ပၢႆၼၼ်ႉၶႃႈၼေႃႈ။ ပေႃးဝႃႈ ၼႂ်းၸိူဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈ ႁဝ်းလိူၵ်ႈၶၢႆမဵဝ်းလႂ်မဵဝ်းၼိုင်ႈၵူၺ်း ၵေႃႈဝႃႈ ၶၢႆၵူႈမဵဝ်းၵူၺ်းၼင်ႇၵွၼ်ႇ။ ၵမ်ႈၼမ်ၼႆႉ ပေႃးဝႃႈႁၼ် ၵႆႉၵႆႉႁၼ်ဝီႇတီႇဢူဝ်ႇၶႃႈ ဢၼ်ႁူႉၸၵ်းၶႃႈလႆႈ တေၵႆႉၵႆႉႁၼ်ဢီႈသင် သၵိၼ်ႇၶႄႇ ၸႂ်ႈၶႃႈ။ ၶႃႈၼႆႉ ပဵၼ်ၵူၼ်းၵျိူၵ်ႈႁဵတ်းႁၢင်ႈ ပဵၼ်ၵူၼ်းၵျိူၵ်ႈႁဵတ်းႁၢင်ႈ။ ၵူႈၵေႃႉၶႃႈလႃႇ ၵျိူၵ်ႈဢီႈသင်။ ပၢႆးယူႇလီၶႃႈ။ ႁဝ်းဝႃႈၵျိူၵ်ႈလၢႆလၢႆၵူၺ်းၼႆႉ။ SOD ပၢႆးယူႇလီၶႃႈၼေႃႈ ဝႃႈၼႆၼေႃႈ။ ႁဝ်းဝႃႈပိူင်တႅၵ်ႈ ႁဝ်းၵျိူၵ်ႈပၢႆးယူႇလီၼႆၶႃႈၼေႃႈ။ ႁဝ်းၵေႃႈ ဢဝ်တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီ ဝႃႈၸိူင်ႉၼႆ မႃးပိုၼ်ၽႄႈပၼ် ၼိူဝ်ဢွၼ်ႊလၢႆႊ ၼိူဝ်မိူဝ်ႈၽွင်းယၢမ်းႁဝ်းႁဵတ်းဝီႇတီႇဢူဝ်ႇ ဝႃႈၸိူင်ႉၼႆ ပၼ်ၶေႃႈမုၼ်းၼၼ်ႉၶႃႈၼေႃႈ။ ၵူၺ်းဝႃႈ လူဝ်ႇလႆႈႁဵတ်းၶႃႈၼႃႇ၊ ၵျိူၵ်ႈလၢႆလၢႆၵူၺ်း ဢမ်ႇလႆႈၶႃႈၼႃႇ။ ၵဝ်တေႁဵတ်းႁိုဝ်ဝႃႈ ၵဝ်ၵျိူၵ်ႈၵမ်းၼႆႉ ၵဝ်ၵျိူၵ်ႈလွင်ႈလၢတ်ႈၼႄ လွင်ႈပၢႆးယူႇလီပိူၼ်ႈဢဝ်ဝႃႈ ႁႂ်ႈႁဝ်းဢွၵ်ႇမႃးပဵၼ်ႁၢင်ႈၾၢင်မေႃယႃ ၾၢင်ႁၢင်ႈမေႃယႃၵေႃႉၼိုင်ႈ မိူဝ်ႈၽွင်းယၢမ်းႁဝ်းလၢတ်ႈၼႂ်းဝီႇတီႇဢူဝ်ႇ ဝႃႈသင်သင် ဝႃႈၸိူင်ႉၼႆ ႁႂ်ႈဢွၵ်ႇမႃးၾၢင်ႁၢင်ႈၸိူင်ႉၼၼ်ၼၼ်ႉၶႃႈၼေႃႈ။ မိူဝ်ႈၽွင်းယၢမ်းပိူၼ်ႈႁၼ်ႁဝ်း ဝႃႈၸိူင်ႉၼႆၵေႃႈ ပိူၼ်ႈၵေႃႈတေတွင်းႁဝ်းၵႂႃႇၵမ်းလဵဝ် တေပဵၼ်ၸိူင်ႉၼႆ။ မိူၼ်ၸိူင်ႉပိူၼ်ႈၵျိူၵ်ႈသၵိၼ်ႇၶႄႇၵေႃႈ သၵိၼ်ႇၶႄႇၼႃႇ ၵျိူၵ်ႈၼႂ်းလႂ်ၵေႃႈ ၼၼ်ႉၼၼ်ႉၵေႃႈလႆႈယူႇ။ ဢမ်ႇတၢပ်ႈလူဝ်ႇဝႃႈပဵၼ်ၶူဝ်းၼႂ်းႁဝ်းၵေႃႈလႆႈဝႃႈ ဢၼ်လႂ်ၵေႃႈလႆႈဢႃႈ ပိူင်တႅၵ်ႈႁဝ်းပဵၼ်ၵူၼ်းပၼ်တၢင်းႁူႉၼႂ်းလွင်ႈဝတ်းဝႃႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းၵေႃႈ ပိူၼ်ႈၵေႃႈႁွင်ႉဝႃႈ personal branding ဢၼ်ၼိုင်ႈၶႃႈၼႃႇ။ ပိူၼ်ႈၵေႃႈႁဵတ်းႁႂ်ႈပိူၼ်ႈႁူႉၸၵ်းႁဝ်း တွင်းႁဝ်းၼၼ်ႉၶႃႈၼႃႇၼေႃႈ။ ၵႄႈႁဝ်းတေႁဵတ်းႁႂ်ႈမၼ်းၶိုၼ်းဢဝ်မႃးပွင်ၵၼ် ႁႂ်ႈၵေႃႈမႃးၶၢႆၶူဝ်းႁဝ်းလႆႈၼၼ်ႉၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ်ၵၢၼ်ၵၼ်ထႅင်ႈဢၼ်ၼိုင်ႈ။ ၶေႃႈထီႉသွင် ၸၢင်ႈမၵ်းမၼ်ႈၵုမ်ႇပဝ်ႉမၢႆပဵၼ်ၽႂ် ၵျိူၵ်ႈသင် ၵျိူၵ်ႈမဵဝ်းလႂ်ၶႃႈၼေႃႈ။ ႁဝ်းတူၺ်းလုၵ်ႈၵႃႉႁဝ်း မိူဝ်ႈၽွင်းယၢမ်းႁဝ်း လွင်ႈတၢင်းဢၼ်ႁဝ်းၵျိူၵ်ႈႁႂ်ႈၵေႃႈ ႁဝ်းႁဵတ်းႁႂ်ႈႁဝ်းတၢင်ႇလူင်းၵႂႃႇ ၼိူဝ်လူၵ်ႈဢွၼ်ႊလၢႆႊ ၼိူဝ်လူၵ်ႈသူဝ်ႇသျႄႇမီႇတီႇယႃႇၼၼ်ႉၵေႃႈ ၸႂ်ႈဝႃႈ ၵေႃႈဝႃႈ ၵမ်းၼႆႉမႃး ၵူၼ်းဢၼ်မႃးသူၼ်ၸႂ်လွင်ႈတီႈဢၼ်ႁဝ်းသူင်ႇ ႁဝ်းၵျိူၵ်ႈၼၼ်ႉ ႁမ်ႉပဵၼ်ၵူၼ်းၼႅဝ်းလႂ် ပဵၼ်ၵူၼ်းသႅၼ်းလႂ်ၼၼ်ႉၶႃႈၼေႃႈ။ ပိူင်တႅၵ်ႈ ၸဝ်ႈယေႇသုၵေႃႈ လႆႈတေလႆႈႁႅင်းၸႂ်ၵႂႃႇၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၶႃႈ တီႈဢၼ်မႃးၸုၵ်းတီႈၼႆႈၶႃႈၵေႃႈ လႆႈ တေဝႃႈ တႆးမုၼ်းမိူဝ်ႈၼႆႉၵေႃႈ ၶႃႈၵေႃႈလုၵ်ႉတီႈမေႃသင်သေဢိတ်းမႃး မိူၼ်ၼင်ႇၵူႈၵေႃႉဝႃႈ ယဝ်ႉၵေႃႈ ဢမ်ႇမီးၶၢဝ်းယၢမ်းသေဢိတ်း မိူဝ်ႈလဵဝ်